မႂ်ႇသုင်ၶႃႈ ဝၼ်းမိူဝ်ႈၼႆႉ ၶႃႈၼၢင်းသႅင်ၵေႃႈ တေဢဝ်လိၵ်ႈဢၼ်ၶႃႈၼၢင်းသႅင်ၵေႃႈ ၵဵပ်းႁွမ်တွမ်တႅမ်ႈဝႆႉ မီးႁူဝ်ၶေႃႈၸိုဝ်ႈဝႃႈ ၼမ်ႉမေႃႇမိူင်းတႆး ၼႆသေ တေဢဝ်ပႃးၶႅပ်းႁၢင်ႈ ၼမ်ႉမေႃႇမိူင်းတႆးမိူဝ်ႈၵွၼ်ႇ မႃးလူဢၢၼ်ႇၼႄပၼ်ၶႃႈဢေႃႈ။ ၼႃႈလိၼ် သၼ်လွႆလူင် လွႆဢုၼ်ႈ လိၼ်ၼဵဝ် လိၼ်ယၢႆႈ လိၼ်လမ် လိၼ်လႅင် လိၼ်ၽုၺ်ႈ လိၼ်ၽူင်း လိၼ်ႁိၼ်လေႃးသၢႆး လိၼ်သၢႆးမူၼ်ႇ လိၼ်ထုၼ် သၢႆးႁဵင်း မၢၵ်ႇၶၢၼ် ၶၢၼ် မၢၵ်ႇႁိၼ် ၽႃႁိၼ် လုၵ်ႈႁိၼ် မၢၵ်ႇႁိၼ်လုၵ်ႈၼႃ မၢၵ်ႇၽႃလုၵ်ႈယႂ်ႇ တူၼ်ႈမႆႉယႂ်ႇ လမ်းလူင် ထိူၼ်ႇလိုၵ်ႉ ပႃႇမႆႉသီႇလႃႉၵဝ်ႈၵမ် ၼမ်ႉယူႇတီႈၾိင်ႈၾႃႉရႃႇသီႇ ဢၢႆၼမ်ႉ ၼၢႆး မူၺ် ၸိူဝ်းၼႆႉသေ ယဵၼ်းပဵၼ် ၼမ်ႉမုတ်ႉ ၼမ်ႉမွတ်ႉ ၼမ်ႉၸိုဝ်ႉ ၼမ်ႉယမ်ႇ ၼမ်ႉလႆ ၼမ်ႉလိၼ်း ၼမ်ႉႁူၺ်ႈ ၼမ်ႉႁွင်ႈ ၼမ်ႉၵႄး ၼမ်ႉတူၵ်းတၢတ်ႇ ၼမ်ႉၼွင် တိုင်းၼမ်ႉ ၼမ်ႉမေႃႇ ၸိူဝ်းၼႆႉၶႃႈ။ ၸွမ်းလူၺ်ႈၼမ်ႉလိၼ်ႁိၼ်ၽႃ လၢႆတီႈလၢႆတၢင်း တီႈဢၼ်မုတ်ႉမွတ်ႉဢွၵ်ႇမႃးသေ တေမီးဢရသႃႇၼမ်ႉ လၢႆလၢႆမဵဝ်းဝႆႉယူႇၶႃႈ။ ၼမ်ႉမေႃႇသွမ်ႇ ၼမ်ႉမေႃႇမူၼ်ႇ ၼမ်ႉမေႃႇသၢမ်ထၢတ်ႈ ၼမ်ႉမေႃႇလၢႆသီ ၼမ်ႉမေႃႇၸဵမ်း ၼမ်ႉမေႃႇဝၢၼ် ၼမ်ႉမေႃႇၸဵမ်းၵိူဝ် ၼမ်ႉမေႃႇသၢႆးႁဵင်း ၼမ်ႉမေႃႇၼႃးသၢႆး ၼမ်ႉမေႃႇမွၵ်ႇၶဝ်ႈတႅၵ်ႇ ၼမ်ႉမေႃႇငိုၼ်း ၼမ်ႉမေႃႇၶမ်း ၼမ်ႉဢုၼ်ႇ ၼမ်ႉၽူတ်ႉ ၼမ်ႉၵတ်း ၸိူဝ်းၼႆႉ တေလႆလတ်းဢွၵ်ႇမႃး ၼႂ်းၼမ်ႉလိၼ်ႁိၼ်ၽႃ ထၢတ်ႈလိၼ် သၢႆလိၼ် တေမီးဝႆႉလၢႆလၢႆမဵဝ်း တေမီးဝႆႉလၢႆလၢႆသီ သီသႂ် သီသွမ်ႇ သီမူၼ်ႇ သီၶဵဝ် ၵတ်းယဵၼ်လီ တႄႉတႄႉၶႃႈဢေႃႈ။